မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈထီႉ 9 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆး ၵူၺ်းၵႃႈဝႃႈ ပဵၼ်လွင်ႈတႄႉၼႆၶႃႈဢေႃႈ။ မီးၽူႈၸၢႆးၵေႃႉၼိုင်ႈၶႃႈ မၼ်းၸၢႆးယွင်ႇယႃႈမဝ်းၵမ် ယဝ်ႉၵေႃႈသမ်ႉထုၵ်ႇၺႃးၵေႃႉပဵၼ်မေးၼၢင်း ဝႃႈၾၢင်ႉတိူၼ်ႁဵတ်းၼႆ ငိၼ်းၸႂ်လဵၵ်ႉၶေႃးၶူမ်ၼႃႇၼႆသေၵေႃႈ ဝႅၼ်ႇတူၵ်းၼမ်ႉမေႃႇ ဝႃႈႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 9 ပီ 2025 ၶၢဝ်းယၢမ်းၵၢင်ဝၼ်း 11 မူင်းၼၼ်ႉ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းဝႅၼ်ႇတူၵ်းၼမ်ႉမေႃႇ ၼႂ်းပိုၼ်ႉတီႈဢိူင်ႇၶူၵ်ႉတုမ်း ၸႄႈဝဵင်းမိူင်း ၸႄႈတွၼ်ႈလူပ်ႉပူႇရီႇၼႆၶႃႈဢေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ ၸင်ႇလႆႈလူင်းပိုၼ်ႉတီႈၵႂႃႇၸွႆႈထႅမ်ၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ်ဝႃႈ မၼ်းပဵၼ်မေႃႇၼမ်ႉ ၼမ်ႉမေႃႇၼၼ်ႉၶႃႈၼႃႇၼေႃႈ မီးဝႆႉယူႇတီႈႁိမ်းႁွမ်းၼႃႈႁိူၼ်း တၢင်းလိုၵ်ႉမၼ်းတႄႉၵေႃႈ တေလိုၵ်ႉယူႇမွၵ်ႈ 20 မဵတ်ႉၸိူဝ်းၼႆႉၶႃႈ။ ၼႂ်းၼမ်ႉမေႃႇၼၼ်ႉၵေႃႈ ႁူပ်ႉထူပ်းႁၼ်ၽူႈၸၢႆးသွင်ၵေႃႉၼႆဢေႃႈၼေႃႈ။ လႆႈႁူႉဝႃႈ ၵေႃႉၼိုင်ႈၼႆႉပဵၼ်လုၵ်ႈၸၢႆးၸဝ်ႈႁိူၼ်းၶႃႈ၊ ထႅင်ႈၵေႃႉၼိုင်ႈသမ်ႉပဵၼ်ဢူၺ်းၵေႃႉ ဢၼ်တီႈလူင်းၵႂႃႇၸွႆႈလုၵ်ႈၸၢႆးၸဝ်ႈႁိူၼ်းၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၶႃသွင်ၵေႃႉၼႆႉၵေႃႈ ၵႂႃႇၸွႆႈၵၼ်ဝႃႈၼႆသေတႃႉၵေႃႈ ဢမ်ႇၸၢင်ႈၸွႆႈၵၼ် ဢဝ်ၵၼ်ၶိုၼ်ႈမႃးလႆႈၼၼ်ႉၶႃႈၼႃႇၼေႃႈ။ ၵေႃႉပဵၼ်ပေႃႈၼႆႉၵေႃႈ လႆႈပွႆႇထၢင်ၵႄႇလွၼ်ႉ ပုင်းၼမ်ႉလူင်ၼႆႉၶႃႈ လူင်းၵႂႃႇႁဵတ်းၼႆ ပိူဝ်ႈတႃႇႁႂ်ႈၶဝ်ၼၼ်ႉ ယူႇဝႆႉတီႈၼိူဝ်မၼ်းႁေ ၼင်ႇႁိုဝ်တေဢမ်ႇၸူမ်ၼမ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၼမ်ႉၼႂ်းၼမ်ႉမေႃႇၼၼ်ႉၵေႃႈ သမ်ႉၶႂ်ႈလိုၵ်ႉဝႆႉ ၵတ်းၵေႃႈသမ်ႉၵတ်း ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ပဵၼ်ဢွၵ်ႉသီႇၸဵၼ်ႇဝႃႈသင်ဝႃႈၸိူင်ႉၼႆၵေႃႈ သမ်ႉဢမ်ႇပေႃးလႆႈလီ လူမ်းဢမ်ႇပေႃးၼႆႁေလႄႈ လႆႈဢဝ်ၽတ်ႉလူမ်းဝႃႈသင်ဝႃႈၸိူင်ႉၼႆၼႆႉ ၸွႆႈပႃးၸိူင်ႉၼႆၶႃႈ။ ၵမ်းၼၼ်ႉ တၢင်းၾၢႆႇၸွႆႈထႅမ်ၽေးၶဝ်ၵေႃႈ ၶတ်းၸႂ်ၸွႆႈထႅမ်ယူႇ လၢႆလွင်ႈလၢႆတၢင်းၶႃႈၼေႃႈ။ ၵေႃႈမၼ်းၵေႃႈ ၶႂ်ႈယၢပ်ႇၽိုတ်ႇဝႆႉၼႆသေလႄႈ လိုၼ်းသုတ်းၼႆႉၵေႃႈ လႆႈၵပ်းသၢၼ်ႁွင်ႉ ၶဝ်ႁွင်ႉဝႃႈ ၵႃးယုၵ်ႉ လူတ်ႉယုၵ်ႉ ဢၼ်မၼ်းမီးသၢႆသလိင်ႇၼႆႉၶႃႈၼႃႇ မႃးပွႆႇသၢႆဢၼ်ၼႆႉလူင်းၵႂႃႇႁေၵေႃႈ လိုၼ်းသုတ်းၼႆႉၵေႃႈ ဢဝ်တူဝ်ၶဝ်သွင်ၵေႃႉၼႆႉ ၶိုၼ်ႈမႃးလႆႈၼႆၶႃႈဢေႃႈ။ ၽိူဝ်ႇဝႃႈၶိုၼ်ႈမႃးယဝ်ႉၵေႃႈ ႁိပ်ႈၼႅတ်ႈဢဝ်ၶဝ်ၼႆႉ သူင်ႇၵႂႃႇတီႈႁူင်းယႃ လႆႈႁူႉဝႃႈ ၸိုဝ်ႈၶဝ်ၼႆႉ ၵေႃႉၼိုင်ႈၼႆႉ ႁွင်ႉဝႃႈ ၼၢႆးၽိသဵတ်ႇ ဢႃႇယုလႆႈ 44 ပီ၊ ထႅင်ႈၵေႃႉၼိုင်ႈသမ်ႉ ဢႃႇယုလႆႈ 33 ပီၼႆၼေႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ၶတ်းၸႂ်ၸွႆႈထႅမ် ယွတ်ႈယႃပၼ် လႆႈႁူႉဝႃႈ လွတ်ႈၽေးယဝ်ႉ ၵူၺ်းၵႃႈဝႃႈ တေလႆႈသိုပ်ႇတူၺ်း ၾၢင်ႁၢင်ႈၵႂႃႇထႅင်ႈၼႆၼၼ်ႉၼႃႇၼေႃႈ။ ၵေႃႈယွတ်ႈယႃတူဝ်ဝႆႉ တီႈႁူင်းယႃဝႆႉ ၸူဝ်ႈၵႅပ်ႉၵွၼ်ႇ ႁဵတ်းၸိူင်ႉၼႆဢေႃႈ။ ၼၢင်းၼွႆႉ ဢႃႇယုလႆႈ 68 ပီ ၵေႃႉပဵၼ်မႄႈၶႃႈၼေႃႈ ၵေႃႈလၢတ်ႈၼႄဝႃႈ လုၵ်ႈၸၢႆးၶဝ်ၼႆႉ ပဵၼ်ၵူၼ်းတီႈ သူႇသမ်းၵိၼ်ယႃႈမဝ်းၵမ် တိတ်းၸပ်းၵၼ်မႃး လၢႆမိုဝ်ႉလၢႆဝၼ်း ထိုင်တီႈမီးၾၢင်ႁၢင်ႈယွင်ႇယႃႈမႃး ဢမ်ႇလပ်းဢမ်ႇၼွၼ်း ပႆပၼ်ႇၵႂႃႇပၼ်ႇမႃးတင်းၶိုၼ်း ပႆၵႂႃႇတီႈႁိူၼ်းယၢတ်ႈပီႈၼွင်ႉ ဢၼ်ယူႇတိတ်းၸပ်းၵၼ်ၼၼ်ႉ တင်းသၢမ်လင် ပႆပၼ်ႇၵႂႃႇပၼ်ႇမႃးႁဵတ်းၼႆ ပေႃႈမႄႈလႆႈပၼ်ၾၢင်ႉ လႆႈၾၢင်ႉတိူၼ်းယဝ်ႉၵေႃႈ ဢမ်ႇထွမ်ႇ။ ၽိူဝ်ႇဝႃႈႁွတ်ႈထိုင်မႃး ၶၢဝ်းယၢမ်းၵၢင်ၼႂ်ၼႆၵေႃႈ ၵေႃႉပဵၼ်လုၵ်ႈၸၢႆးၼၼ်ႉသမ်ႉ သူႇသမ်းၵိၼ်ယႃႈမဝ်းၵမ်ၵႂႃႇထႅင်ႈ။ ပွၵ်ႈၵမ်းၼႆႉတႄႉၵေႃႈ ၵေႃႉပဵၼ်မေးၼၢင်းမၼ်းၼႆႉ ဢမ်ႇယိူၼ်ႉၵၼ်ႈလႆႈယဝ်ႉၼႆသေလႄႈ ၸင်ႇလႆႈၵႂႃႇၾၢင်ႉတိူၼ်းမၼ်း ႁဵတ်းၼႆယဝ်ႉၵေႃႈ ႁဵတ်းႁႂ်ႈလုၵ်ႈၸၢႆးၶဝ်ၼၼ်ႉ ၸႂ်လဵၵ်ႉၶေႃးၶူမ်ၼႃႇၼႆသေ ပႆၵႂႃႇတီႈၼမ်ႉမေႃႇယဝ်ႉ ဢမ်ႇလၢတ်ႈဢမ်ႇၸႃသင်ႁေၵေႃႈ ၵၢၼ်ႉၶိုၼ်ႈၽႃၼမ်ႉမေႃႇသေ ဝႅၼ်ႇတူၵ်းၼမ်ႉမေႃႇၵႂႃႇၵမ်းလဵဝ်ၼႆၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉၼႆ ဢၼ်ပဵၼ်ဢူၺ်းၵေႃႉၶႃႈၼေႃႈ ၵူၼ်းယူႇႁိမ်းၵိၼ်ၸမ်ၵၼ် လႆႈႁၼ်ၼႆၵေႃႈ ၼႅတ်ႈမႃးၸွႆႈထႅမ် ဝႅၼ်ႇတူၵ်းလူင်းၵႂႃႇၼႂ်းၼမ်ႉမေႃႇၼၼ်ႉႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ ယိင်ႈၶႅၼ်းၼႃႇလိူဝ်သေၵဝ်ႇၶႃႈၼေႃႈ ၶႃသွင်ၵေႃႉၼႆၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢဝ်ၵၼ်ၶိုၼ်ႈမႃးၼၼ်ႉၶႃႈၼႃႇ။ ၵေႃႉပဵၼ်ပေႃႈၼႆၵေႃႈ ၸင်ႇဢဝ်ၵႄႈလွၼ်ႉပုင်းလူင်ၼမ်ႉမၼ်းၼႆႉၶႃႈၼႃႇ ပွႆႇတူၵ်းလူင်းၵႂႃႇတီႈၼႂ်းၼမ်ႉမေႃႇၼၼ်ႉ ၼင်ႇႁိုဝ်ႁႂ်ႈၶဝ်ယူႇၼိူဝ်မၼ်း ၼင်ႇႁိုဝ်တေဢမ်ႇၸူမ် ႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼမ်ႉမေႃႇၵေႃႈ ၼမ်ႉသမ်ႉလိုၵ်ႉ ၵတ်းၵေႃႈသမ်ႉၵတ်းၼႆၶႃႈၼႃႇ။ ဢၼ်ပဵၼ်ဢွၵ်ႉသီႇၸဵၼ်ႇလူမ်းၼႆၵေႃႈ မၼ်းသမ်ႉဢေႇႁဵတ်းၼႆႁေလႄႈ လႆႈဢဝ်ၽတ်ႉလူမ်းၼႆႉ ပဝ်ႇၸွႆႈထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၸွႆႈထႅမ်ၶႃသွင်ၵေႃႉ ပွၵ်ႈၵမ်းၼႆႉၵေႃႈ ဢမ်ႇငၢႆႈၼႆၶႃႈၼႃႇ။ မီးလွင်ႈတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆပိူင် ၵူၺ်းၵႃႈဝႃႈ လိုၼ်းသုတ်းၵေႃႈ ၸွႆႈထႅမ်မႃးလႆႈ ႁဵတ်းၸိူင်ႉၼႆႁေလႄႈ ပဵၼ်ဢၼ်ယိၼ်းၸူမ်းယႂ်ႇၼမ်ထိုင် ၾၢႆႇၸွႆႈထႅမ်ၽေးတႄႉတႄႉ ဝႃႈႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်းထီႇဝီႇ ဢွၵ်ႇဝႆႉ။ ဢေႃႈ ယွၼ်းၼွမ်းၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 7 ၼႆၶႃႈၼေႃႈ ဢွၵ်ႇဝႆႉ။ သိုဝ်ႇၶၢဝ်ႇထႆးလၢႆႁွင်ႈၵၢၼ်ၵေႃႈ လႆႈဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈဝႃႈ ဢလွႆးဝူၼ်ႉပွတ်းၵႄႈၼေႃႈ ယူႇၵေႃႈသမ်ႉဝႅၼ်ႇတူၵ်းၼမ်ႉမေႃႇၼေႃႈ ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပၼ်တွၼ်ႈသွၼ်ဝႃႈ ယႃႈမဝ်းၵမ် ဢၼ်ဝႃႈၼႆႉ မၼ်းဢမ်ႇပၼ်ၽွၼ်းလီသင်ၼႆၶႃႈၼေႃႈ။ ၵူၺ်းပၼ် ၽွၼ်းၸႃႉတေႃႇတူဝ်ၸဝ်ႈၵဝ်ႇၵူၺ်းၼႆၶႃႈ။ ၵွပ်ႈၼၼ်လႄႈ ၽႂ်လႂ်တီႈဢမ်ႇပႆႇယၢမ်ႈၵိၼ်ယၢမ်ႈသူႇသမ်ႉၼႆၵေႃႈ ယႃႇပေၶႂ်ႈၸမ် ယႃႇပေၶႂ်ႈၸၢမ်းၼႆၶႃႈၼေႃႈ။ ၸိူဝ်းဢၼ်သူႇသမ်ႉဝႆႉယူႇၼၼ်ႉၵေႃႈ သင်ဝႃႈငိူင်ႉလႆႈၵေႃႈ ၶတ်းၸႂ်ငိူင်ႉသေၵမ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပၼ်ၽွၼ်းလီသင်ၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။